မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 3 ပီ 2025 ႁူဝ်ၶမ်ႈ 5 မူင်း ၶၢဝ်ႇၶိုတ်းတၼ်း ၼမ်ပေႇၸႂ်ၶႃႈ။ တေလူၶႃႈၼႃႇ။ မီးၶၢဝ်ႇ မီးၶူပ်းလုၵ်ႈဢွၼ်ႇၶႃႈၼႃႇ။ ၶၢဝ်ႇလႆႈၶိုၼ်ႈမႃးမိူဝ်ႈၼႆႉၵူၺ်း တႄႉပိူင်ပဵၼ်မၼ်းလႆႈပဵၼ်ၵႂႃႇ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2025 တီႈမိူင်းပွၵ်ႉၼႆႉၶႃႈၼႃႇ။ မီးဢၼ်ၶင်ဝႆႉၼၼ်ႉ လုၵ်ႈဢွၼ်ႇၵေႃႉၼိုင်ႈ ဢႃႇယု 7 ပီၼႆႉၶႃႈ ဢဝ်ၵႂႃႇလဵင်ႉတၢင်းၵိၼ်ၼႆႉၵေႃႈ မီးၼၼ်ႉ ဝၵ်ႉၸၼ်ပႃးမိုဝ်းမၼ်းၼႆႉၵေႃႈ ၶူပ်း ပုတ်းၶၢတ်ႇၵႂႃႇၶႅၼ်ၽၢႆႇၼိုင်ႈၼႆႉၶႃႈၼႃႇ။ လိူဝ်ၼၼ်ႉ ၵႃႈၶိုၼ်းၸၼ်ၼႆႉၵေႃႈ ၶူပ်းငၢပ်ႈပႃးၵွၵ်းႁူဝ်မၼ်းၼႆႉၶႃႈၼႃႇ။ ယွၼ်ႉလုၵ်ႈဢွၼ်ႇၼႆႉ မၢတ်ႇၸဵပ်းႁႅင်း ႁၢဝ်ႈႁႅင်း ႁေၵေႃႈ ၸုမ်းၸွႆႈထႅမ်ၶဝ် ၶတ်းၸႂ်ဢဝ်တူဝ်လုၵ်ႈဢွၼ်ႇ ၵႂႃႇသူင်ႇႁူင်းယႃၼႆႉၵေႃႈ ဢမ်ႇတၼ်းၶိုတ်း ယွၼ်ႉပိူဝ်ႈဝႃႈ ၸၢႆးဢွၼ်ႇၼႆႉ လိူတ်ႈဢွၵ်ႇၼမ်ပူၼ်ႉ ႁေၵေႃႈ လႆႈလူႉသၢႆၸႂ်ၵႂႃႇၼႆၶႃႈၼႃႇ။ ဢၼ်ၼႆႉ လုၵ်ႉတီႈသိုဝ်ႇၶၢဝ်ႇဝႃႉ ၼႂ်းပိုၼ်ႉတီႈၵွၼ်းမႅၵ်ႉ ႁေၵေႃႈ တႅမ်ႈတၢင်ႇဝႆႉၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ယဝ်ႉၵေႃႈ ႁဝ်းၵႂႃႇၼႂ်းႁူဝ်ၼိုင်ႈၶႃႈ။ တီႈလႃႈသဵဝ်ႈၶႃႈၼႃႇ။ လႃႈသဵဝ်ႈ ၶၢဝ်ႇလႆႈၶိုၼ်ႈမိူဝ်ႈၼႆႉ လၢႆလၢႆၶႃႈၼႃႇ။ ဢၼ်ၶႃႈဢၢၼ်ႇၼႆႉ ၶွင်ဝၼ်းထီႉ 25 ၼႆႉ လၢႆလၢႆ။ ႁူင်းယႃလူင်လႃႈသဵဝ်ႈၼႆႉၶႃႈၼႃႇ မိူဝ်ႈလဵဝ် ၵႃႈယူတ်းယႃၼႆႉ ၵူၼ်းပဵၼ်ၶႃႈၼႃႇ ၵႂႃႇသင်ဝႃႈလႆႈၵႂႃႇၼွၼ်းၼႆႉ ၼိုင်ႈၶမ်ႈလႂ်ၼႆႉ လႆႈသဵင်ႈယူႇ 15,000 ၼႆၶႃႈ။ ဢၼ်ၼႆႉ ဢၼ်ပဵၼ်ႁွင်ႈယူဝ်းယူဝ်းၶႃႈၼႃႇ ႁွင်ႈၽဵင်ႇၽဵင်ႇဢွၼ်ႇ ပေႃးဝႃႈပဵၼ် ႁွင်ႈသုၼ်ႇတူဝ်ၼၼ်ႉၼႃႇၼေႃႈ ဢၼ်လႆႈယူႇၸွမ်းပိူၼ်ႈ လႆႈယူႇႁင်းၵူၺ်းၼၼ်ႉၼႃႇ ႁွင်ႈသုၼ်ႇတူဝ်ၸိူဝ်းၼၼ်ႉ ႁမ်ႉၼိုင်ႈၶိုၼ်းလႂ် လႆႈပၼ် 50,000 ၼႆၶႃႈ။ ယွၼ်ႉပိူဝ်ႈၵႃႈယူတ်းယႃၼႆႉ သုင်ၼႃႇဢႃႇလႃႇၼႆလႄႈ ပီႈၼွင်ႉၼႂ်းပိုၼ်ႉတီႈ ၵူၼ်းမိူင်းၼႂ်းပိုၼ်ႉတီႈ ၵမ်ႈၽွင်ႈ ဢမ်ႇႁတ်းၶိုၼ်ႈႁူင်းယႃၼႆၶႃႈ လႆႈယူတ်းယႃ ႁင်းၵူၺ်းတီႈႁိူၼ်းၼႆၶႃႈၼႃႇ ႁတ်းၶိုၼ်ႈႁူင်းယႃၼႆၶႃႈ။ ၵူၼ်းႁဵတ်းၵၢၼ်တီႈႁူင်းယႃၵေႃႉၼိုင်ႈ လႆႈဢွၵ်ႇမႃးလၢတ်ႈဝႃႈ ၼႂ်း 15,000 ၼႆႉ မၼ်းပႃးတင်းၵႃႈလုမ်းလႃးၵူၼ်းပဵၼ် ၵႃႈယႃ ယဝ်ႉၵေႃႈ ပႃးၵႃႈပၢင်မေႃယႃမႃးတူၺ်းၼၼ်ႉၶႃႈၼႃႇ မေႃယႃၽိသဵတ်ႇၼႃႇ ဢထူးၵု ဢၼ်ၶဝ်ဝႃႈၼၼ်ႉ ဢၼ်ၼၼ်ႉၵေႃႈပႃး ယဝ်ႉၵေႃႈပႃးထႅင်ႈၵႃႈႁဵတ်းလေႃႈမူတ်းသႂ်ၼႂ်းႁူင်းယႃၸိူဝ်းၼႆႉၼႆၶႃႈဝႃႈၼႃႇ။ 15,000 ၼႆႉ လႆႈဝႃႈတင်းဢၼ်ပဵၼ်မိူဝ်ႈလဵဝ်ၼႆႉႁေ ဢမ်ႇလႆႈဝႃႈၵႃႈၼႆၶႃႈဝႃႈၼႃႇ။ ၵူၼ်းဢၼ်ႁဵတ်းၵၢၼ်ၼႂ်းႁူင်းယႃတႄႉၵေႃႈ ဢွၵ်ႇမႃးလၢတ်ႈသိုဝ်ႇၶၢဝ်ႇၼင်ႇၼႆ။ ဢၼ် 50,000 တႄႉၵေႃႈ မၼ်းပဵၼ်ႁွင်ႈသုၼ်ႇတူဝ်ၶႃႈလႃႇၼေႃႈ မၼ်းတေၶႅမ်ႉဢိတ်းၼိုင်ႈၵႃႈ ဢၼ်ၼၼ်ႉၵေႃႈလႆႈၵႃႈဢိတ်းၼိုင်ႈ။ ၼႆႉၵေႃႈၶၢဝ်ႇ ဝၢႆးႁေ သိုၵ်းၵူဝ်းၵၢင်ႉၶဝ်မႃးဢုပ်ႉလႃႈသဵဝ်ႈ ၼႂ်းၶိူဝ်းလွင်ႈ ၶိူဝ်းႁူင်းယႃၶႃႈၼႃႇ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈ ဢၼ်ၼႆႉ လုၵ်ႉတီႈ ၶိတ်ႉသိတ်ႉမီႇတီႇယႃႇ တၢင်ႇဝႆႉၶႃႈၼႃႇ။ မိူဝ်ႈၶမ်ႈဝႃးၼႆႉ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းၵၢင်ၶိုၼ်း 11 မူင်း 50 မိၼိတ်ႉ ပဵၼ်ၵႂႃႇတီႈပၢင်းသိုဝ်ႉၼႆၶႃႈၼႃႇ တီႈမိူင်းၵွၵ်ႇ ပၢင်းသိုဝ်ႉ သွႆး 37 ၼႆၶႃႈၼႃႇ။ မီးႁႅင်းၵၢၼ်ယၢၼ်မိူင်းသွင်ၵေႃႉ ဢၢပ်ႈတေပဵၼ်ၸၢဝ်းၶိူဝ်းမၢၼ်ႈၶႃႈ တူၺ်းၸိုဝ်ႈၶဝ်ၼႆတႄႉ လူင်းၵႂႃႇႁဵတ်းလွင်ႈမူတ်းသႂ်ၼႂ်းႁွင်ႈ ၼႂ်းၶူးၼမ်ႉႁေၵေႃႈ ၺႃးၾႆးၶျွတ်ႉ လူႉတၢႆၵႂႃႇသွင်ၵေႃႉၼႆၶႃႈၼႃႇ။ ဢႃႇယု 35 ပီ ၵူဝ်လိၼ်းၼၢႆႇ ဢႃႇယု 35 ပီ ထႅင်ႈၵေႃႉၼိုင်ႈ ၵူဝ်မိၼ်းလူၺ်ႇ ဢႃႇယု 30 ပီၼႆၶႃႈ။ ၼႆႉၵေႃႈ ၸုမ်းၸွႆႈထႅမ်ႁႅင်းၵၢၼ်ယၢၼ်မိူင်း AAC ၶဝ် တိုၵ်ႉၶတ်းၸႂ်တိတ်းတေႃႇ ၵူၼ်းႁိူၼ်းၶဝ်ႁေၵေႃႈ တေၶတ်းၸႂ်ယွၼ်းပၼ်ငိုၼ်းယေႃႇၼၼ်ႉၼႃႇၼေႃႈ တႃႇတူဝ်ၶဝ်ၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၼႃႇ။ ယဝ်ႉၵေႃႈ ႁဝ်းၵႂႃႇၼႂ်းႁူဝ်ၼိုင်ႈၶႃႈ။ ၼႆႉလုၵ်ႉတီႈ ဢေႇယႃႇဝတီႇ တၢင်ႇဝႆႉၶႃႈၼႃႇ။ ၽွင်းၶဵဝ် ႁႅင်း ၽွင်းၶဵဝ် ၵေႃႉမႂ်ႇမႂ်ႇ ဢၼ်တူၵ်းပုၼ်ႈၽွၼ်းမႃးမႂ်ႇမႂ်ႇ ဢၼ်သိုၵ်းၵွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇ တႃႇတေမႃးၼင်ႈမိူင်းထႆး ၼႂ်းလုမ်းမိူင်းထႆး မိူဝ်ႈလဵဝ်ၼႆႉ ပဵၼ်ၵႂႃႇ ဢူးသေႃးသေႃးသူဝ်း ၼႆၶႃႈၼႃႇ။ ဢူးသေႃးသေႃးသူဝ်းၼႆႉ မိူဝ်ႈဢွၼ်တၢင်း ယၢမ်ႈပဵၼ်ၽွင်းၶဵဝ်မႃးတီႈမိူင်းသိင်ႇၵႃႇပူဝ်ႇၼႆၶႃႈ။ မၼ်းႁဵတ်းၽွင်းၶဵဝ် တီႈမိူင်းသိင်ႇၵႃႇပူဝ်ႇၼႆႉ ထိုင်မိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉၼႆၶႃႈ။ မိူဝ်ႈလဵဝ်ၵေႃႈ တေမႃးသိုပ်ႇဢဝ်ပုၼ်ႈၽွၼ်းပဵၼ်ၽွင်းၶဵဝ် တေမႃးၼင်ႈလုမ်းတႅၼ်းတၢင် မိူင်းမၢၼ်ႈတီႈမိူင်းထႆး ၼႆၶႃႈၼႃႇ။ ၼႂ်းၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ ပိုၼ်ၽၢဝ်ႇမႃးၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၵႂႃႇၼႂ်းႁူဝ်ၼိုင်ႈၶႃႈ။ ဝၼ်းၼၼ်ႉ မိူဝ်ႈဝၼ်းထီႉ 22 မိူဝ်ႈပူၼ်ႉမႃးၼႆႉၶႃႈၼႃႇ ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ပူၼ်ႉမႃးၼႆႉ သိုၵ်းၵွင်ႇသီႇသိုၵ်းမၢၼ်ႈ လႄႇႁႃၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၼႂ်းၸႄႈဝဵင်းၼမ်ႉၸၢင် ၵေးသီး ၶူဝ်လမ် လၢႆးၶႃႈ ၺွပ်းလႆႈၵႂႃႇၵူၼ်း 700 ပၢႆၼႆၶႃႈၼႃႇ။ ၺွပ်းလႆႈမႃးၵူၼ်း 700 ပၢႆၼႆႉ သမ်ႉမႃးၵုမ်းတူဝ်ၶဝ်ဝႆႉတီႈပွၵ်ႉ 5 ၼႂ်းလုမ်း ၽၢႆႇဢွၵ်ႇဢဵၼ်ႁႅင်းၼၼ်ႉၶႃႈၼႃႇ ပွၵ်ႉ 5 ဝဵင်းၼမ်ႉၸၢင်ၼႆၶႃႈ။ 700 ပၢႆၼႆႉ မီးၵူၼ်းမိူင်းၶႄႇၵမ်ႈၼမ်ၼႆၶႃႈၼႃႇ ပႃးမႃးၼႆႉ ယဝ်ႉၵေႃႈ တႃႇတေလဵင်ႉလူ ၸုမ်းဢၼ်ထုၵ်ႇ ၵုမ်းတူဝ်ဝႆႉၸိူဝ်းၼႆႉၼႆႉ ႁမ်ႉပဵၼ်ၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈၼႃႇ။ ၼႂ်းဝဵင်းၼမ်ႉၸၢင် ႁႃႈပွၵ်ႉၼႆႉ ၼိုင်ႈပွၵ်ႉလႂ် လႆႈႁေႃႇၶဝ်ႈ ၼိုင်ႈဝၼ်း 150 ႁေႃႇၼႆၶႃႈ။ ၵႂႃႇၸႅၵ်ႇပၼ် ဢၼ်ၵူၼ်းထုၵ်ႇၵုမ်းတူဝ်ဝႆႉၸိူဝ်းၼႆႉၶႃႈၼႃႇ။ ၼႆႉၵေႃႈ ပီႈၼွင်ႉၼႂ်းပိုၼ်ႉတီႈ ၵူၼ်းမိူင်းၼမ်ႉၸၢင် ပၼ်ၶၢဝ်ႇမႃးတီႈၽူႈတွႆႇႁွၵ်ႈၶႃႈၼႃႇ။ ၽူႈတွႆႇႁွၵ်ႈၽၢႆႇမၢၼ်ႈၶႃႈၼႆႉ ဢၼ်ၶႃႈဢၢၼ်ႇယူႇမိူဝ်ႈလဵဝ်ၼႆႉၼႃႇ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ မိူင်းတႆးပွတ်းၸၢၼ်း တီႈယႂႃႇငၢၼ်ႇၼႆႉၶႃႈၼေႃႈ။ ႁူဝ်ၼႃႈဝၢၼ်ႈ ပူႇႁဵင် ၵဵပ်းသိုၵ်း ဢဝ်ၵၢင်ၸႂ်တူဝ်ၸဝ်ႈၵဝ်ႇပဵၼ်ယႂ်ႇ ၵဵပ်းသိုၵ်းၼႆၶႃႈၼႃႇ။ ဢမ်ႇၸႂ်ႈဝႃႈၸူၵ်းမႄး ဢမ်ႇၸႂ်ႈဝႃႈပဵၼ်ၼၼ်ပဵၼ်ၼႆၼႆၶႃႈၼႃႇ။ ၵူၺ်းၵႃႈ တင်ႈၸႂ်ၵဵပ်းဢဝ်ၵူၼ်းတီႈဢမ်ႇမႅၼ်ႈလူမ်းၶဝ် ဢမ်ႇၶဝ်ႈလႅင်းၶဝ် ယဝ်ႉၵေႃႈ ၵူၼ်းၸိူဝ်းယၢပ်ႇယၢၵ်ႈၵိၼ်းၸႂ်ၸိူဝ်းၼႆႉ တင်ႈၸႂ်ၺွပ်းၵူၼ်းၸိူဝ်းၼႆႉ သူင်ႇပၼ်သိုၵ်းမၢၼ်ႈၼႆၶႃႈ။ ဢၼ်ၼႆႉၵေႃႈ လုၵ်ႉတီႈၶၢဝ်ႇ ၽူႈတွႆႇႁွၵ်ႈတၢင်ႇဝႆႉၶႃႈၼႃႇ။ လုၵ်ႉတီႈၵူၼ်းၼႂ်းပိုၼ်ႉတီႈပၼ်ၶၢဝ်ႇမႃးႁေၵေႃႈ တႅမ်ႈဝႆႉပဵၼ်ၽၢႆႇမၢၼ်ႈၶႃႈ။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ ၼႂ်းၼွင်ႁၢႆးယႃႈ ဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ပီႈၼွင်ႉၶပ်းႁိူဝ်းၸၢၵ်ႈၶဝ် လႆႈသိုဝ်ႉၼမ်ႉမၼ်းၸၢၵ်ႈယၢပ်ႇၼႆၶႃႈၼႃႇ။ ၼမ်ႉမၼ်းၶိူင်ႈ ၼမ်ႉမၼ်းၸၢၵ်ႈၼႆႉလႄႈ ၵူၼ်းႁေႃႈႁိူဝ်းၸၢၵ်ႈ ၼိုင်ႈၵေႃႉလႂ်ၼႆႉ လႆႈသိုဝ်ႉ ၼိုင်ႈဝၼ်းၼႆႉ 20,000 ၵူၺ်းၼႆၶႃႈ။ သိုဝ်ႉလိူဝ်ၼၼ်ႉၵေႃႈ ဢမ်ႇလႆႈၼႆၶႃႈၼႃႇ။ မၢင်ဝၼ်းၵေႃႈ ဢမ်ႇပေႃးၸႂ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ႁိူဝ်းၸၢၵ်ႈၼႆႉ ႁူႉၶႃႈၼႃႇၼေႃႈ။ ထႃႈပေႃးယူႇၼႂ်းၼွင်ႁၢႆးယႃႈၼႆႉ မၼ်းလႆႈပိုင်ႈဢိင်တႄႉတႄႉ ၵႂႃႇတၢင်းလႂ်ၵေႃႈ လႆႈၸႂ်ႉႁိူဝ်းၼၼ်ႉၶႃႈၼႃႇ။ မၢင်ဝၼ်းၵေႃႈ ဢမ်ႇပေႃးၸႂ်ႉ ပေႃးလႆႈသူင်ႇၶႅၵ်ႇၵေႃႈ ႁႃသိုဝ်ႉတၢင်းၼွၵ်ႈသမ်ႉၵႃႈၼႆၶႃႈၼႃႇ။ ၼႆႉၵေႃႈ ပဵၼ်ဢၼ်ယၢပ်ႇၸႂ်ဝႆႉၼႆၶႃႈၼႃႇ။ ဢမ်ႇၸႂ်ႈၼွင်ႁၢႆးယႃႈၶႃႈယူႇၼေႃႈ။ မိူဝ်ႈလဵဝ် မိူင်းမၢၼ်ႈႁဝ်း တီႈလႂ်ၵေႃႈ ႁႃယၢပ်ႇဢိတ်းၶႃႈၼေႃႈ ၼမ်ႉမၼ်းၸၢၵ်ႈၼႆႉ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ၶၼ်ငိုၼ်းလႄႈၶၼ်ၶမ်း။ ၶၼ်ငိုၼ်းတႄႉၵေႃႈ မိူၼ်ၵဝ်ႇဢေႃႈၶႃႈၼႃႇ။ ၶၼ်ၶမ်းတႄႉၵေႃႈ ၸမ် 69 သႅၼ်ၼႃႇၶႃႈ မိူဝ်ႈလဵဝ်ၼႃႇ။ ထႅင်ႈဢိတ်းၼိုင်ႈၵေႃႈ ဢပ်ႉတဵတ်ႉ 70 ယူႇ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မၼ်းတႅတ်ႈတေႃးၸိုင် ၶႃႈတေမႃးလၢတ်ႈပၼ်ထႅင်ႈၶႃႈၼႃႇ။ ယၢဝ်းၵေႃႈယၢဝ်းၼႃႇၶႃႈ။ ယွၼ်ႉၼၼ်ၵေႃႈ မွၵ်ႈၼႆႉၵူၺ်းၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၢၼ်ၼၢင်းၶႃႈ။ မႂ်ႇသုင်ၶႃႈ။ ၾဵတ်ႉသ်ပုၵ်ႉၶႃႈ ၸိုဝ်ႈႁႆးတႆးၶႃႈၼႃႇ။ ၼႂ်းၼႆႉတႄႉၵေႃႈ ႁူႉၸၵ်းၵၼ်လီယူႇ တႅမ်ႈဝႆႉပၢၼ်ၼၢင်းၼႆၼေႃႈ။ ၼႂ်းတိၵ်ႉတွၵ်ႉၼႆႉၵေႃႈ ယိၼ်းလီယိၼ်းၸူမ်း တီႈတိတ်းတၢမ်းၶဝ်ႈမႃးၶႃႈၼႃႇ။ ဢၼ်တီႈမႃးၵူတ်းလၢႆႉၶႃႈၸိူဝ်းၼၼ်ႉၵေႃႈ ၶႅၼ်းတေႃႈၵူတ်းတိတ်းတၢမ်းပႃးၽွင်ႈၶႃႈၼႃႇ။ ၵူတ်းသျႄးပႃးၸွမ်းၼႆၵေႃႈ ၶႅၼ်းယိၼ်းၸူမ်း မီးတီႈဝႃႈၶႃႈ။ ယဝ်ႉ မႂ်ႇသုင်ၵူႈၵေႃႉၶႃႈ။